ၶႃႈ။ မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 14 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းတိတ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၵျွၵ်ႉမႄးၼႆႉၶႃႈၼေႃႈ။ ဢေႃႈၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈတွင်ၸေးလဵၵ်းလႄႈ ႁိမ်းၶၢႆးတူၼ်ႈႁုင်း ၼပ်ႉႁူဝ် 10 လုၵ်ႈမၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈဝႃးၼႆႉ ယၢမ်းဝၢႆးဝၼ်းလႄႈ ယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၼႂ်းဝၢၼ်ႈတွင်ၸေးလဵၵ်း လၢႆလုၵ်ႈသေ တိူဝ်ႉၺႃးႁိူၼ်းယေးၵူၼ်းဝၢၼ်ႈ လႆႈလူႉၵွႆၵႂႃႇသွင်လင်။ ၼွၵ်ႈသေၼၼ်ႉၵေႃႈ ၼႂ်းယၢမ်းၵၢင်ၶမ်ႈ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ TNLA ၸိူဝ်းဢွင်ႈတီႈပဵၼ်ပၢင်တိုၵ်း ႁိမ်းႁွမ်းဝၢၼ်ႈၶၢႆးတူၼ်ႈႁုင်းၼၼ်ႉ တင်းၼမ် လႆႈႁူႉၼင်ႇၼႆ ဢေႃႈၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝႃးၼႆႉ ယၢမ်းဝၢႆးဝၼ်း မွၵ်ႈ 1 မူင်းၶိုင်ႈၼၼ်ႉ ႁိူဝ်းမိၼ်မႃးပွႆႇမၢၵ်ႇ ၼႂ်းဝၢၼ်ႈႁဝ်းၶႃႈ တီႈဝၢၼ်ႈတွင်ၸေးလဵၵ်း တိူဝ်ႉၺႃးႁိူၼ်းလင်ၼိုင်ႈ။ ၼႂ်းယၢမ်းဝၢႆးဝၼ်း 3 မူင်းၼၼ်ႉၵေႃႈ မႃးပွႆႇသႂ်ႇ ပွၵ်ႉၶူင်ႇတႂ်ႈ တူၵ်းသႂ်ႇၼႂ်းၵၢင်တၢင်း ဢမ်ႇတိူဝ်ႉသင်။ ထိုင်မႃးယၢမ်းႁူဝ်ၶမ်ႈ 6 မူင်းၼၼ်ႉၵေႃႈ မႃးပွႆႇမၢၵ်ႇသႂ်ႇထႅင်ႈ မၢၵ်ႇၼႆႉတူၵ်းတဵင်သႂ်ႇ တၢင်းၼႃႈႁိူၼ်းသေ တိူဝ်ႉၺႃးထႅင်ႈလင်ၼိုင်ႈဢေႃႈ။ တီႈဝၢၼ်ႈႁဝ်းၼႆႉ သိုၵ်းၵေႃႈဢမ်ႇမီးၺႃးႁိူဝ်းမိၼ်မႃးပွႆႇသႂ်ႇၸိူင်ႉၼႆ ယွၼ်ႉၵူၼ်းၼႂ်းဝၢၼ်ႈဢွၼ်ၵၼ်ဢွၵ်ႇပၢႆႈဝႆႉဢွၼ်တၢင်းယဝ်ႉလႄႈ ၵူၼ်းတႄႉဢမ်ႇတုမ်ႉတိူဝ်ႉၶႃႈ လၢတ်ႈၼႄၼင်ႇၼႆ ဢေႃႈၶႃႈ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ယၢမ်းၵၢင်ၶမ်ႈၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇ ၸွႆႈငႃးသိုၵ်းၶဝ် ဢၼ်တိုၵ်ႉပဵၼ်ပၢင်တိုၵ်းၵၼ်တင်းသိုၵ်းလွင်ႈ TNLA ၸိူဝ်းႁိမ်းႁွမ်းဝၢၼ်ႈၶၢႆးတူၼ်ႈႁုင်းၼၼ်ႉ တင်းၼမ်တင်းလၢႆၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈၼႄဝႃႈ တီႈၵျွၵ်ႉမႄးၼႆႉ သိုၵ်းမၢၼ်ႈလႄႈ သိုၵ်းလွင်ႈ TNLA တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇ ၸိူဝ်းႁိမ်းဝၢၼ်ႈၶၢႆးတူၼ်ႈႁုင်း ဢၼ်မီးၼိူဝ်သဵၼ်ႈတၢင်းၵႃး ပျီႇထွင်ႇၸု ၼွင်ၶဵဝ် ၵျွၵ်ႉမႄးၼၼ်ႉဝႆႉယူႇ။ ယၢမ်းၵၢင်ၶမ်ႈမိူဝ်ႈဝႃးၼႆႉတႄႉ ယၢမ်း 6 မူင်းပၢႆ တေႃႇထိုင် 9 မူင်းၼၼ်ႉ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇ မႃးမိၼ်ပၼ်တၢင်း တၢင်းႁိုင်သေ ပွႆႇမၢၵ်ႇသႂ်ႇ သိုၵ်းလွင်ႈ TNLA တီႈၼႂ်းပၢင်တိုၵ်း ႁိမ်းဝၢၼ်ႈၶၢႆးတူၼ်ႈႁုင်းၼၼ်ႉ တင်းမူတ်းၼႆ လႅပ်ႈတေဢမ်ႇယွမ်း 70-80 လုၵ်ႈၼႆ။ ႁဝ်းၶႃႈတႄႉ ယူႇၵႆၵႆသေ ငိၼ်းသဵင်မၼ်းၵူၺ်း လႆႈငိၼ်းသဵင်မၼ်းၵူၺ်းလႄႈ လွင်ႈတုမ်ႉတိူဝ်ႉႁိူၼ်းယေးၼႂ်းဝၢၼ်ႈၼၼ်ႉတႄႉ ဢမ်ႇလႆႈႁူႉ ယွၼ်ႉဝႃႈ ၵူၼ်းဢွၼ်ၵၼ်ပၢႆႈဢွၵ်ႇဝၢၼ်ႈဝႆႉမူတ်းယဝ်ႉ မီးသိုၵ်းလွႆၶဝ်ၵူၺ်း မႃးတူင်ႉၼိုင်ၸိူဝ်းၼၼ်ႉ လၢတ်ႈၼႄၼင်ႇၼႆ ဢေႃႈၶႃႈ။ ဝၢႆးသေသိုၵ်းမၢၼ်ႈသိမ်းလႆႈဝၢၼ်ႈထၢၼ်းတပိၼ်ႇ ဝၢၼ်ႈၼွင်ပိင်လူင် ဝၢၼ်ႈပၢင်တိုင်ယဝ်ႉ တႃႇတေၶဝ်ႈထိုင်လႆႈၼႂ်းဝဵင်းၵျွၵ်ႉမႄးၼၼ်ႉ ငႃးသိုၵ်းမၢၼ်ႈ တင်းတိုၵ်ႉၸႂ်ႉတိူဝ်းႁိူဝ်းမိၼ်လႄႈ ၸႂ်ႉႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇ ပၢၵ်ႈတၢင်းသေ ငႃးသိုၵ်းၶဝ်ၵေႃႈ သိုပ်ႇထူဝ်းသိုၵ်း လေႃႇတိုၵ်းတၢင်းၼႃႈလိၼ် ဢမ်ႇထၢတ်ႇလႄႈ ၶတ်းၸႂ် ထူဝ်းၶိုၼ်ႈၼႃႈၸူးဝဵင်းၵျွၵ်ႉမႄး ၵမ်းၶၵ်ႉၵမ်းတွၼ်း ပၢင်တိုၵ်းၵေႃႈ ပဵၼ်ႁၢဝ်ႈႁႅင်းဝႆႉၼႆယဝ်ႉ။ ဢေႃႈၶႃႈ ၽွင်းပၢင်တိုၵ်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇသႂ်ႇလႄႈ ၽၢင်ႁၢင်ႈၵျွင်း ၵၢင်ဝၢၼ်ႈပၢင်တီး ဢိူင်ႇၼွင်ပိင်လူင် တူင်ႇဝဵင်းၵျွၵ်ႉမႄး တီႈၶႃႈထုၵ်ႇၺႃးႁိူဝ်းမိၼ်ပွႆႇမၢၵ်ႇသႂ်ႇ ႁၼ်ႁၢင်ႈၼႆႉယဝ်ႉၵေႃႈ ႁၼ်ယဝ်ႉပဵၼ်ၸႂ်ဢမ်ႇလီၸွမ်းတႄႉတႄႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽွၼ်းယွၼ်ႉပၢင်တိုၵ်း ၸုမ်းဢၼ်ၶႂ်ႈမီးပီႇၼေႇ TNLA ၼၼ်ႉလႄႈ တပ်ႉသိုၵ်းမၢၼ်ႈ ႁဵတ်းႁႂ်ႈၵျွင်းတႆး ဝၢၼ်ႈတႆး ႁိူၼ်းလူႉလႅဝ်ၸွမ်းတင်းၼမ်သေ ဢမ်ႇၵႃး ၵူၼ်းတႆးႁဝ်းၵေႃႈ လႆႈလူႉတၢႆမၢတ်ႇၸဵပ်း လႆႈပၢႆႈၼီႁမ်းငၢၼ်း ဢမ်ႇၸၢင်ႈႁဵတ်းႁႃလဵင်ႉတွင်ႉ ဢမ်ႇမီးငိုၼ်း ၶဝ်ႈယၢပ်ႇၵိၼ်ၶၼ်ၸႂ် ႁႂ်ႈတႆးမူၺ်ႉတႆးႁၢႆ တႆးတၢႆတႆးၽၢၼ် လွၼ်ႉလွၼ်ႉၵူၺ်း ဝႃႈၼႆယဝ်ႉ။ ဢေႃႈၶႃႈ ဝၼ်းထီႉ 13 သႅပ်ႇထႅမ်ႇပႃႇ 2025 ယၢမ်းၵၢင်ၶမ်ႈၼႆႉ ႁိူဝ်းမိၼ် Y12 မႃးပွႆႇမၢၵ်ႇလူင်းသႂ်ႇၼႂ်းဝၢၼ်ႈၼႃးဢၢႆႈ ၶၢၼ်ႉၺႃးႁိူၼ်း ပႃႈတၢၼ်း တီႈဝၢၼ်ႈပၢင်ႁႆႈလႄႈ ၶၢႆးတူၼ်ႈႁုင်း ၵေႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇလႄႈ ဢဝ်ႁိူဝ်းမိၼ် Y12 လႄႈ တရူၼ်းမႃးပွႆႇမၢၵ်ႇသႂ်ႇ ၸွမ်းၼႂ်းဝၢၼ်ႈ ၼွၵ်ႈဝၢၼ်ႈတင်းၼမ် လွင်ႈလူႉသုမ်းတႄႉ ပႆႇႁူႉ လႆႈၸွပ်ႇၶၢဝ်ႇၼႂ်းပိုၼ်ႉတီႈ။